ၶွင်ၶႃႈ တီႈၶႃႈမႃးယူႇၼႆႉ ၶဝ်ဝႆႉပၼ်ဢီႈသင်ၽွင်ႈ။ ယဝ်ႉၵေႃႈ 1 လိူၼ် 1700 ဢမ်ႇၸႂ်ႈၵေႃႈ 1700 ၼႆႉ တေႃႇလိူၼ်ႁႃႉၼႆၶႃႈၼေႃႈ။ ယဝ်ႉၵေႃႈ မီးတၢင်းလႂ်ၼႆၶႃႈ။ ၵေႃႈ ၼႆႉၵေႃႈ တေၶိုၼ်းမႃးတွပ်ႇပၼ်ၶႃႈၼေႃႈ။ ၼႆႉၵေႃႈ တေပဵၼ်ၽၢင်ႁၢင်ႈ မိူဝ်ႈၶႃႈတေၸႃႉၶၢႆႉၶွင်မႃးႁေၵေႃႈၼႆ တၼ်းတိုၵ်ႉၽွင်းတေႃႉၶူဝ်းၶဝ်ႈႁေၵေႃႈ မႃးၶပ်ႉၶပ်ႉၶွမ်ႇၶွမ်ႇၶႃႈ။ ၵေႃႈ ဢၼ်ပဵၼ်ၶွင်မၼ်းတႄႉၵေႃႈၼႆ ၶဝ်တေဢမ်ႇဝႆႉပၼ်ဢီႈသင်ၶႃႈၼႃႇ၊ တေမီးၶွင်ပဝ်ႇလၢႆလၢႆၵူၺ်းၶႃႈ။ ယဝ်ႉၵေႃႈ တေလႆႈဝႃႈမၼ်းၵႂၢင်ႈ ဢၼ်ၶႃႈၵဵဝ်ႇတီႈၼႆႈတႄႉ မၼ်းၵႂၢင်ႈ ႁေၵေႃႈ ဢမ်ႇမီးဝႆႉပၼ်သင်သေမဵဝ်းၶႃႈ။ လွင်ႈတီႈဝႃႈ 1700 ၼႆႉၼႆ ပဵၼ်တေႃႇလိူၼ်ႁႃႉၼႆၶႃႈၼေႃႈ။ ၸႂ်ႈယဝ်ႉၶႃႈ တေပဵၼ်တေႃႇလိူၼ် တေပဵၼ်ၵႃႈၶွင်မၼ်းၶႃႈ။ ပေႃးဝႃႈပဵၼ်ၵႃႈၼမ်ႉၵႃႈၾႆးႁေၵေႃႈ တင်းၵႃႈၶွင်ၼႆ 1 လိူၼ်ၵေႃႈ ၶႃႈတေသဵင်ႈယူႇ 2800 ၶႃႈၼေႃႈ၊ 2800 ၵေႃႈ တေလႆႈဝႃႈ သၢၵ်ႈသႃႇတႄႉတႄႉၶႃႈၼႃႇ။ ယဝ်ႉၵေႃႈ ၶွင်တီႈၼႆႈ မၼ်းၵႂၢင်ႈလႄႈၼႆ ယဝ်ႉၵေႃႈ ထႅင်ႈလွင်ႈၼိုင်ႈၼႆ ၶွင်တီႈၼႆႈ မၼ်းတေမီးပရၵၢၼ် မိူၼ်ၸိူင်ႉၼင်ႇ ပရၵၢၼ် ဢၼ်ၼႂ်းတွၼ်ႈတီႈဝႃႈ ႁဝ်းႁဵတ်းသင် ႁဵတ်းသင်ၶွင်ၶဝ်ၵေႃႈၼႆ ၶဝ်ၸိူဝ်းတေမီးပရၵၢၼ်ၸိူင်ႉၼၼ်ၼႃႇ။ ပေႃးဝႃႈ မိူဝ်ႈတၢင်းၶႃႈယူႇၼႆႉ ၶႃႈတေပဵၼ်ၶွင်ဢႄးၶႃႈၼႃႇ ၶႃႈယူႇ။ ပေႃးဝႃႈ ၵႃႈၼမ်ႉၵႃႈၾႆးႁေ တေႃႇလိူၼ်ၼႆႉၵေႃႈ တေပဵၼ် 5800 မၢင်လိူၼ်ၵေႃႈ 5600 ၸိူင်ႉၼႆၶႃႈ။ ႁေၵေႃႈ ပေႃးဝႃႈ ႁဝ်းၵႂႃႇၵဝ်းဢီႈသင်ၶဝ်သေမဵဝ်းမဵဝ်း တီႈႁဝ်းၶႂ်ႈႁၢင်ႈၶိူင်ႈႁႂ်ႈယူႇၼႅဝ်းသတၢႆႇႁဝ်းၸိူင်ႉၵေႃႈ ၶဝ်ၵေႃႈတေမီးၵႃႈပရၵၢၼ်ၶႃႈၼေႃႈ။ ၵေႃႈယႃႇတီႈၼႆႈသမ်ႉၼႆ ႁဝ်းၶႂ်ႈပဵၼ်ၼႅဝ်းၸိူင်ႉႁိုဝ် ယူႇၸိူင်ႉႁိုဝ်ၵေႃႈလႆႈ ၶဝ်ဢမ်ႇပေႃး သုၵ်ႉသၵ်ႉႁဝ်းၵႂႃႇ ၶႂ်ႈဝႃႈၼႆၵေႃႈ မၼ်းပဵၼ်ၵႃႈၶွင်တီႈဢၼ်ဢမ်ႇၵႃႈၼၼ်ႉၶႃႈၼႄႇ။ ထႅဝ်ယူႇတီႈလႂ်ၼႆသမ်ႉ တေပဵၼ်တီႈၽရၢမ်း 2 ၶႃႈၼႃႇ၊ တေပဵၼ်ဢေႇၵၶျၢႆး ဢမ်ႇၸႂ်ႈဢေႇၵၶျၢႆး တေပဵၼ်မူႇဝၢၼ်ႈပၢင်ပွၼ်းဝိဝ်းၼႆၶႃႈ၊ တေပဵၼ် 89 ၶႃႈ၊ တေၸပ်း ထၼူၼ် တေၸပ်းသဵၼ်ႈတၢင်း ၵၢၼ်ႇၸၼႃႇၽိသဵတ်ႇၼႆၶႃႈၼေႃႈ။ ၵေႃႈတေပဵၼ်ၶႃႈၼႆၶႃႈ။ သီမၼ်းၸိူဝ်းၼႆႉၵေႃႈ မိူဝ်ႈႁဝ်းတေၸႃႉၶဝ်ႈမႃးၼႆႉ မၼ်းၵေႃႈဢမ်ႇႁၢင်ႈလီၶႃႈၼႃႇ။ ႁဝ်းၵေႃႈလႆႈမႃးမႄး ႁႂ်ႈၵေႃႈမႃးတႃးဢဝ်ႁင်းၵူၺ်း၊ ႁဝ်းၵေႃႈ သၢမ်ပုင်းဢွၼ်ႇဢိတ်း ဢၼ်ပဵၼ် ၼိုင်ႈပုင်း 300 ငိုၼ်းထႆးၼၼ်ႉၵေႃႈ ဢူဝ်ႇၶေႇယဝ်ႉၶႃႈ။ တေလႆႈဝႃႈ ၶွင်မၼ်းၵေႃႈၵႂၢင်ႈတႄႉတႄႉ။ မိူဝ်ႈၶႃႈယူႇမိူၼ်တၢင်းၼႆႉ မၼ်းၵေႃႈ 5000 ပၢႆၼႆႉ မၼ်းၵူၺ်းမီးဢီႈၸႅတ်ႈၼႆႉ တင်းၼိုင်ႈဝွင်ႈ ဢၼ်ၼႆႉၵေႃႈ တေဢမ်ႇမီးၶႃႈၼႃႇ၊ မၼ်းၵႅပ်ႈၼႃႇဢလႃးလႄႈၼႆ တင်းၵူႇႁမ်ႈယႂ်ႇႁႄႉၵေႃႈ မၼ်းၸုမ်ႈၸၢင်ႈၵႂႃႇၸၢင်ႈပႆဢႃႈ။ ၵေႃႈတီႈၼႆႈသမ်ႉ မၼ်းၵႂၢင်ႈႁႄႉလႄႈ တေႃႈလႄႈ မၼ်းထုၵ်ႇၸႂ်တႄႉတႄႉ ဢၼ်ၼႆႉဢၼ်ၼိုင်ႈ။ ယဝ်ႉၵေႃႈ မၼ်းႁဵတ်းလႆႈၵူႈလွင်ႈ ၸိူင်ႉၼင်ႇတီႈႁဝ်းၶႂ်ႈယူႇၼႅဝ်းၸိူင်ႉႁိုဝ်ဢႃႈ ႁႂ်ႈမၼ်းသုၵ်ႉသၵ်ႉ မၼ်းမီးပရၵၢၼ် ဢၼ်ၼႆႉဢၼ်ၶႃႈၵဵဝ်ႇ ၵေႃႈတေၵိူဝ်ႇၵိူဝ်ႇၶႆႈၶႆႈၶႃႈၼႃႇ။ မိူဝ်ႈတေၸႃႉၶဝ်ႈမႃးတႄႉၵေႃႈၼႆႉ မႃးလၢင်ႉလၢင်ႉပွတ်းပွတ်း သိမ်းသိမ်းႁႄႉၵေႃႈၼႆႉ ၽိူဝ်ႇမၼ်းတေၶဝ်ႈတီႈၶဝ်ႈတၢင်းၵေႃႈ တေလႆႈဝႃႈ ၸႂ်ႉၶၢဝ်းယၢမ်းပဵၼ်ႁိမ်းႁွမ်းလိူၼ်ၼႆၵေႃႈ ဝႃႈလႆႈၵမ်းသိုဝ်ႈၶႃႈ။ ၵေႃႈတေၵႂၢင်ႈမွၵ်ႈၶႃႈၼႆႉၶႃႈၼႃႇ။ ၼႆႉတႄႉၵေႃႈ ဢမ်ႇပႆႇပဵၼ်တီႈပဵၼ်တၢင်းၶႃႈ။ တိုၵ်ႉမိူဝ်ႈၽၢင်ႁၢင်ႈ မိူဝ်ႈၶႃႈတိုၵ်ႉႁႃၶၢႆႉၶဝ်ႈမႃးၼၼ်ႉၶႃႈ။ ၶၢႆႉၵႂႃႇၶၢႆႉမႃးပႃးၸွၼ်ႇ ၵေႃႈတေမွၵ်ႈၶႃႈၼႆႉၶႃႈ။ မႂ်ႇသုင်ၶႃႈ။